မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽႅၼ်ႇလိၼ်ဝႆၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇလိုဝ်းဢွၵ်ႇမႃး တင်းၼမ်တင်းလၢႆဝႃႈ တေၸၢင်ႈၵိူတ်ႇပိူင်ပဵၼ် ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇၼႆႁေလႄႈ ႁဵတ်းႁႂ်ႈၵူၼ်းတင်းၼမ် ဢွၼ်ၵၼ်တူၵ်းၸႂ်မႆႈၸႂ်လႄႈ ဢမ်ႇႁတ်းၵႂႃႇတီႈမိူင်းၼႆႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၵူၺ်းၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇ CNN ၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးၶၢဝ်ႇလိုဝ်းၼိူဝ်သိုဝ်ႇၼႅင်သၢၼ်လႄႈ တူင်ႇဝူင်းၵူၼ်း ႁၢင်ႈၸိူဝ်းၼႆႉ တင်းၼမ်တင်းလၢႆၼေႃႈ ယဝ်ႉၵေႃႈ ႁဵတ်းႁႂ်ႈၵူၼ်းတင်းၼမ် ဢွၼ်ၵၼ်ၵူဝ်ဝႃႈ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ တီႈမိူင်းၵျႃႇပၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းႁႂ်ႈၵူၼ်းတီႈဢၼ်တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၼႆႉၵေႃႈ ဢွၼ်ၵၼ်ၵူဝ်သေၵေႃႈ ယုၵ်ႉလိူၵ်ႈပႅတ်ႈၶၢဝ်းတၢင်းလႄႈ ၸိူင်ႉၼႆၵေႃႈ မီးတင်းၼမ်တင်းလၢႆ ႁဵတ်းၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းမီးပပ်ႉဢၼ်ၼိုင်ႈ ပဵၼ်ပပ်ႉၵႃႇတူၼ်းၶွင်ၵျႃႇပၢၼ်ႇၶႃႈၼႃႇ။ ၽူႈတႅမ်ႈတႄႉၵေႃႈပဵၼ် ရီဝ် ထၢတ်ႉသုၵိ ၼႆၶႃႈဢေႃႈ။ တႅမ်ႈႁေၵေႃႈ ဢိတ်ႇဢွၵ်ႇမိူဝ်ႈၽွင်းပီ 1999 ၼႆၶႃႈ။ ၸိုဝ်ႈလွင်ႈတၢင်းမၼ်းတႄႉၵေႃႈဝႃႈ ဢၼႃႇၵၢတ်ႈတီႈႁဝ်းႁၼ် ၼႆၼၼ်ႉၶႃႈ။ ဢၼ်ၼႂ်းၽိုၼ်လိၵ်ႈၼၼ်ႉ ၼႂ်းပပ်ႉလိၵ်ႈၼၼ်ႉၼႆၵေႃႈ ယၢမ်ႈတႅမ်ႈပၼ်ၾၢင်ႉတိူၼ်း လၢႆလွင်ႈလၢႆဢၼ် ႁဵတ်းၸိူင်ႉၼႆၶႃႈဢေႃႈ။ ႁေၵေႃႈ ၼႂ်းၼၼ်ႉၶႃႈၼႃႇ ယင်းပႃးဝႃႈ ၽွင်းပီ 2021 ၼႆႉ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ် ၽေးလူင်ပွၵ်ႈၵမ်းယႂ်ႇၼႆဝႃႈၼႃႇ။ ၵမ်းၼၼ်ႉ တီႈမိူင်းၵျႃႇပၢၼ်ႇၵေႃႈ သမ်ႉၺႃးၽေးၽႅၼ်ႇလိၼ်ဝႆလူင်ပွၵ်ႈၵမ်းယႂ်ႇ 9.0 မႅၵ်ႉၼီႇၸုတ်ႉ ၼႆဢေႃႈ။ ၵမ်းၼၼ်ႉလႄႈ ႁဵတ်းႁႂ်ႈၵူၼ်းၼႆႉ ဢွၼ်ၵၼ်တူၵ်းဢူၵ်းတူၵ်းၸႂ် ၵဵဝ်ႇၵပ်းဝႆႉလွင်ႈဝႃႈ ဢေႈ ပပ်ႉၵႃႇတူၼ်းဢၼ်ၼႆႉ တီႈဢၼ်မၼ်းတႅမ်ႈဝႆႉၼႆႉ မၼ်းပဵၼ်တႄႉႁႃႉ ႁဵတ်းၼႆၼေႃႈ။ မိူဝ်ႈၼၼ်ႉၼၼ်ႉ ၽႅၼ်ႇလိၼ်ဝႆပွၵ်ႈၵမ်းယႂ်ႇသေ သမ်ႉပဵၼ်ပႃး သုၼႃႇမီႇၶႃႈ။ ႁဵတ်းႁႂ်ႈမီးၽွၼ်းတူမ်ႉယွၼ်ႈ တင်းၼမ်တင်းလၢႆၶႃႈၼေႃႈ ပႃးၸဵမ် ႁူင်းၾႆးၾႃႉ ၼိဝ်းၶလီးယႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႂ်းပပ်ႉဢၼ်ၼၼ်ႉၶႃႈၼေႃႈ ပပ်ႉမၢင်ႇငႃႇၼႆဝႃႈၼႃႇ ၸိုဝ်ႈမၢင်ႇငႃႇ ဢၼႃႇၵၢတ်ႈတီႈႁဝ်းႁၼ်ၼႆၼေႃႈ ၵေႃႈၶိုၼ်းမႄး တေလႆႈဝႃႈ ၸတ်းပွင်ႁေၵေႃႈ ၽိမ်းဢွၵ်ႇထႅင်ႈ မိူဝ်ႈၽွင်းပီ 2021 တီႈပူၼ်ႉမႃးၼၼ်ႉၼႆၶႃႈ။ ဝၢႆးလင်မႃးၼႆႉ ပပ်ႉဢၼ်ၼႆႉၵေႃႈ မၼ်းၶၢႆလီႁႅင်းၼႃႇၶႃႈၼေႃႈ။ ဢေႃႈ ၼႂ်းပပ်ႉၼၼ်ႉၶႃႈ တႅမ်ႈပၼ်ၾၢင်ႉတိူၼ်းဝႃႈ တေၸၢင်ႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆယႂ်ႇလူင် ၼႂ်းဝၼ်းထီႉ 5 လိူၼ်ထူၼ်ႈ 7 ၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ပဵၼ်လိူၼ်ထီႉ 5 ယဝ်ႉ ဢမ်ႇၸႂ်ႈႁႃႉထႅင်ႈ ၶၢဝ်းတၢင်းဢမ်ႇႁိုင်သင်ၼႆၵူၺ်းၼႆၶႃႈၼေႃႈ။ ၵေႃႈပႂ်ႉတူၺ်း ၵွပ်ႈပိူဝ်ႈၼၼ်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၵူၼ်းတီႈတေဢွၵ်ႇၶၢဝ်းတၢင်းၵႂႃႇတီႈၵျႃႇပၢၼ်ႇၵေႃႈ ဢွၼ်ၵၼ်မႆႈၸႂ်ဝႆႉယူႇ ႁဵတ်းၼႆဢေႃႈ။ ၾၢႆႇၼိုင်ႈၶႃႈၼႃႇ တၢင်းၾၢႆႇလူင်ပွင်ၸိုင်ႈမိူင်းၵျႃႇပၢၼ်ႇၼႆႉၵေႃႈ သမ်ႉလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ မိူဝ်ႈပီတီႈပူၼ်ႉမႃးၼၼ်ႉဝႃႈ တိုဝ်ႉတၢင်းဢၼ်တီႈတေၸၢင်ႈႁဵတ်းႁႂ်ႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆပွၵ်ႈၵမ်းယႂ်ႇၼႆႉၶႃႈၼႃႇ မီးထိုင် 70 ထိုင် 80% ႁဵတ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ လႆႈၵိူတ်ႇၶိုၼ်ႈပဵၼ်မႃး ပေႃးဝႃႈၼႆၸိုင် တၢင်းႁႅင်းမၼ်းၼႆႉ တေမီး 8 ထိုင် 9 မႅၵ်ႉၼီႇၸုတ်ႉၼႃႇ။ ဢေႃႈ ၵေႃႈတေမီးတၢင်း ၶဝ်ႁွင်ႉဝႃႈ ႁိမ်းႁွမ်း ၼၼ်ႇၵႆထရိပ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတၢင်းပွတ်းတွၼ်ႈတႂ်ႈၶွင်ၸိုင်ႈမိူင်းၵျႃႇပၢၼ်ႇ ႁဵတ်းၼႆၼေႃႈ။ ပိူင်ပဵၼ်ဢၼ်ၼႆႉၼႆႉၼႆႉ မၼ်းတေၸၢင်ႈပဵၼ်ၽၢႆႇၼႂ်း 30 ပီ ၵူၺ်းၵႃႈဝႃႈ တေပဵၼ်ၽွင်းပီလႂ်ၸိူင်ႉႁိုဝ်တႄႉၵေႃႈ ဢမ်ႇၸၢင်ႈလၢတ်ႈဝႃႈ ႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢိင်ၼိူဝ်လၢႆလၢႆလွင်ႈႁေၵေႃႈ ႁဵတ်းႁႂ်ႈၵူၼ်းၼႆႉၵူဝ်ႁႄၸိူင်ႉၼႆၶႃႈဢေႃႈ။ ၶွမ်ႇပၼီႇဢၼ်ႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈႁပ်ႉၵူၼ်းဢႅဝ်ႇလႄႇ တီႈၼႂ်းႁွင်ႇၵွင်လၢတ်ႈၼႆႉဝႃႈ ဢၼ်သဵၼ်ႈမၢႆသဵၼ်ႈၸိုဝ်ႈဢၼ်ၼေႃႈ ဢၼ်တီႈပိူၼ်ႈမႃးလူင်းၸိုဝ်ႈဝႆႉ တီႈတေဢွၵ်ႇၶၢဝ်းတၢင်းၵႂႃႇဢႅဝ်ႇ တီႈၵျႃႇပၢၼ်ႇၼႆႉ တေလႆႈဝႃႈလူတ်းယွမ်းတႄႉတႄႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၶၢတ်ႈလမ်ႉဝႃႈ ထႅင်ႈလိူၼ်သွင်လိူၼ်တၢင်းၼႃႈၼႆႉ ယိင်ႈၶႅၼ်းတေလူတ်းယွမ်းယဝ်ႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းၶႄႇဝႃႈ မိူင်းႁွင်ႇၵွင်ဝႃႈ ၸိူင်ႉၼႆၼႆႉ ပိူၼ်ႈၵေႃႈမႆႈၸႂ် ၵူဝ်မၼ်းပဵၼ်ၽေးသၽႃႇဝလႄႈ ပိူၼ်ႈၵေႃႈငိူင်ႉဝႄႈ တီႈတေဢွၵ်ႇၶၢဝ်းတၢင်းၵႂႃႇ တီႈမိူင်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈယူႇယဝ်ႉ ၸိူင်ႉၼႆၶႃႈၼႃႇ။ ၵူၼ်းဢႅဝ်ႇၵူၼ်းလႄႇဝႃႈသင်ဝႃႈ ၸိူင်ႉၼႆၵေႃႈ လူတ်းယွမ်းၵႂႃႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပပ်ႉဢၼ်ၼႆႉၼႆႉၶႃႈၼႃႇ ၵေႃႈမိူဝ်ႈလဵဝ်တႄႉၵေႃႈ လိုဝ်းလင်လူင်ဝႆႉၶႃႈ တီႈၼႂ်းမိူင်းၵျႃႇပၢၼ်ႇၵူၺ်းဢမ်ႇၵႃး တီႈၼႂ်းဢေးသျႃးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းပပ်ႉၼၼ်ႉၶႃႈ ၶဝ်ၵေႃႈတႅမ်ႈဝႆႉ မၼ်းပူၼ်ႉမႃးႁိုင်ၼႃႇၶႃႈၼႃႇ။ မိူဝ်ႈဝၼ်းၼၼ်ႉတႄႉၵေႃႈ ၶဝ်ၵေႃႈတႄႇတႅမ်ႈ မိူၼ်ၸိူင်ႉဝႃႈ ပေႃးဝႃႈမၼ်းၼၢင်းၼွၼ်းၼေႃႈ ၼွၼ်းၵၢင်ၶိုၼ်းၼႃႇသင်ႁႃႉၼႆ ၼွၼ်းၾၼ် ၵမ်းၼႆႉမၼ်းၼၢင်းၵေႃႈ ဢဝ်မႃးတႅမ်ႈၼႂ်းပပ်ႉ ၽိူဝ်ႇဝႃႈမႃးတႅမ်ႈဝႆႉၼႂ်းပပ်ႉ ဢမ်ႇၸႂ်ႈႁႃႉ လွင်ႈတၢင်းဢၼ်ၵိူတ်ႇၶိုၼ်ႈပိူင်ပဵၼ်ၼၼ်ႉၵေႃႈ ႁၢမ်ႈမိူၼ်ဢၼ်တီႈမၼ်းၼၢင်းၼွၼ်းၾၼ်လီလီ ႁဵတ်းၼႆဝႃႈၼႃႇ။ မီးယူႇပွၵ်ႈၼိုင်ႈၼႆႉၶႃႈၼေႃႈ မၼ်းၼၢင်းၼွၼ်းၾၼ်ႁေ မၼ်းၵေႃႈတႅမ်ႈဝႆႉ ၵၢင်ၶမ်ႈၵၢင်ၶိုၼ်း တႅမ်ႈဝႆႉႁႂ်ႈၼႆ ဢမ်ႇၸႂ်ႈဢႃႈ ၽိူဝ်ႇထႅင်ႈသွင်သၢမ်ဝၼ်းမႃးၼႆႉၵေႃႈ ပိူင်ပဵၼ်ဢၼ်ၵိူတ်ႇၶိုၼ်ႈတီႈႁိမ်းႁွမ်းမၼ်းၼၢင်းၸိူဝ်းၼၼ်ႉၼၼ်ႉၼႆႉ သမ်ႉမိူၼ်ၸိူင်ႉၼင်ႇတီႈမၼ်းၼၢင်းတႅမ်ႈဝႆႉတီႈၼႂ်းပပ်ႉၵႃႇတူၼ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပပ်ႉၼႆႉ ၶၢႆလီႁႅင်းၼႃႇ ႁႅဝ်ၵေႃႈ ၶၢႆလႆႈထိုင် 900,000 ပပ်ႉ ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ မီးဢဝ်ၵႂႃႇပိၼ်ႇတႅမ်ႈပဵၼ်ၽႃႇသႃႇၶႄႇ ၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၶႃႈ။ ဢၼ်ပိူင်ပဵၼ် ဢၼ်ႁဵတ်းႁႂ်ႈပပ်ႉၼႆႉ ၵိုင်ႉၵၢင်ႉလိုဝ်းလင်မႃးၼႆႉၶႃႈၼႃႇ ၵေႃႈပဵၼ် ဢၼ်မၼ်းၼၢင်းၼႆႉ တႅမ်ႈဝႆႉၼႂ်းပပ်ႉ ၵဵဝ်ႇၵပ်းလူၺ်ႈလွင်ႈ ဢၼ်ပဵၼ် ၸဝ်ႈယိင်း တႆးယႃးၼႃး လႄႈတင်း Freddie Mercury ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇလိုဝ်းလင် လူႉသဵင်ႈၵႂႃႇၼေႃႈ ႁူမ်ႈပႃးထိုင်တၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈ လႄႈၸိူဝ်းၼႆႉၼႆႉ သမ်ႉမႅၼ်ႈဢၼ်မိူၼ်ၼင်ႇဢၼ်တီႈမၼ်းၼၢင်းတႅမ်ႈဝႆႉတီႈၼႂ်းပပ်ႉၼၼ်ႉလီလီ ႁဵတ်းၼႆလႄႈ ၵွပ်ႈၼၼ်လႄႈ ႁဵတ်းႁႂ်ႈၵူၼ်းၼႆႉယုမ်ႇယမ်ႁႅဝ်ၵေႃႈ ပၵ်းၸႂ်တႄႉတႄႉဝႃႈဝႃႈ ႁဵတ်းၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉတႄႉၵေႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈဝႃႈ ၶေႃႈတၵ်ႉၼၢႆႇဝႃႈသင်ဝႃႈၸိူဝ်းၼႆႉတႄႉၵေႃႈ မၼ်းၵေႃႈပဵၼ်ၶေႃႈတၵ်ႉၼၢႆႇၵူၺ်း မၼ်းတေပဵၼ်မႃးႁူဝ်ပၢၵ်ႇတဵမ်ဢၼ်ဝႃႈၼၼ်ႉတႄႉၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈဢွၼ်ၵၼ်ပၵ်းၸႂ်လႄႈ လိုဝ်းဝႆႉယူႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်တီႈမိူင်းၸပၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တီႈလီမႆႈၸႂ်တီႈမိူင်းၸပၢၼ်ႇၼႆႉ မိူဝ်ႈလဵဝ်ၼႆႉ မၼ်းတေမီး ယွၼ်းၼမ်ၶႃႈ လွႆၾႆးၶႃႈၼေႃႈ လွႆၾႆးၾူႇၵျီႇ ယဝ်ႉၵေႃႈ ၽႅၼ်ႇလိၼ်ဝႆ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၸပၢၼ်ႇၼႆႉ မၼ်းပဵၼ်ၵုၼ်ၶႃႈၼေႃႈ လွင်ႈၽေးၽႅၼ်ႇလိၼ်ဝႆၼႆႉတႄႉၵေႃႈ ၵႆႉၵႆႉပဵၼ် ၵႆႉၵႆႉၺႃးယူႇယဝ်ႉၶႃႈ။ ၵူၺ်းၵႃႈဝႃႈ ဢၼ်မိူဝ်ႈလဵဝ်ၼႆႉတႄႉၵေႃႈ မၼ်းတေၸၢင်ႈပဵၼ်ႁႅင်းႁဵတ်းၼႆၼႆၶႃႈဝႃႈၼႆ ဢၼ်ၶဝ်တၵ်ႉၼၢႆႇဝႆႉၼႆႉၶႃႈၼေႃႈ။ ပေႃးဝႃႈ ဢၼ်ၵဝ်ႈၶိုၼ်ႈၼိူဝ်တႄႉၵေႃႈ မၼ်းၵေႃႈသွၼ်ႇဝႃႈႁႅင်းတႄႉတႄႉၶႃႈၼေႃႈ။ မိူၼ်ၼင်ႇမိူဝ်ႈမၼ်းဝႆတီႈမိူင်းႁဝ်းၶႃႈၼၼ်ႉ 7.7 ၵူၺ်းၶႃႈၼေႃႈ ၵေႃႈတိူဝ်ႉၶိူၵ်ႈႁၢဝ်ႈႁႅင်းပေႃးတၢၼ်ႇၼၼ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈပပ်ႉဢၼ်ၼႆႉၶႃႈၼႃႇ မိူဝ်ႈဝူင်ႈသွင်ဝူင်ႈတီႈပူၼ်ႉမႃးၼႆႉၶႃႈၼေႃႈ ၵေႃႈမီးၵူၼ်းႁူႉၸၵ်းပိူၼ်ႈၵေႃႈမႃးၶႆႈၼႄမိူၼ်ၵၼ်ၼႃႇ ဝႃႈမီးၼၢင်းၵေႃႉၼိုင်ႈ ပဵၼ်ၵူၼ်းတီႈတႅမ်ႈၵႃႇတူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ဢၼ်တီႈမၼ်းတႅမ်ႈဝႆႉတီႈၼႂ်းပပ်ႉ ဢၼ်မီးၶိုၼ်းၼိုင်ႈ မၼ်းၼၢင်းၼႆႉၼွၼ်းၾၼ်ဝႃႈၼႃႇ ယဝ်ႉၵေႃႈမၼ်းၼၢင်းၼႆႉတႅမ်ႈဝႆႉတီႈၼႂ်းပပ်ႉ ၵဵဝ်ႇၵပ်းလူၺ်ႈလွင်ႈလုင်းၶဝ် လွင်ႈမႃသႃႇလုင်းၶဝ်ဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼေႃႈ မၼ်းတႅမ်ႈဝႆႉႁဵတ်းၼႆ ၽိူဝ်ႇၶၢဝ်းယၢမ်းပူၼ်ႉၵႂႃႇဢမ်ႇလၢႆဝၼ်းၶႃႈၼႃႇ လုင်းၶဝ်ၼၼ်ႉၵေႃႈလႆႈသဵင်ႈသၢႆၸႂ်ၵႂႃႇတႄႉ ယဝ်ႉလႄႈမၼ်းၼၢင်းၵေႃႈၵႂႃႇတီႈပၢင်မႃသႃႇလုင်းၶဝ် ယဝ်ႉၵေႃႈပၢင်မႃသႃႇလုင်းၶဝ်ၼၼ်ႉၶႃႈၼႃႇ မိူၼ်ဢၼ်မၼ်းၼၢင်းတႅမ်ႈဝႆႉၼႂ်းပပ်ႉမၼ်းၼၼ်ႉလီလီၼႆၶႃႈဝႃႈၼႃႇ။ ၵေႃႈလီဢၢမ်းၼႃႇၸိူင်ႉၼႆၼႃႇၼေႃႈ။ မိူဝ်ႈၽွင်းၼၼ်ႉၼႆႉၼႆႉ မၼ်းၼၢင်းၵေႃႈၵႂႃႇလၢတ်ႈၼႄပိူၼ်ႈယူႇ ၵူၺ်းၵႃႈဝႃႈပိူၼ်ႈၵေႃႈဢမ်ႇလႆႈသူၼ်ၸႂ်ၼေႃႈ ပိူၼ်ႈၵေႃႈဢမ်ႇလႆႈသူၼ်လႆႈသင်ႁၢင်ႈ ႁဵတ်းၼႆၼႃႇၼေႃႈ ဝႃႈတႅမ်ႈဝႆႉသွႆးၵႃႇတူၼ်းၵႃႇတၢၼ်းႁဵတ်းၼၼ်ၵေႃႈယဝ်ႉ ႁဵတ်းၼႆၼေႃႈ။ ၽိူဝ်ႇဝၢႆးလင်လင်မႃးၼႆႉ ၽိူဝ်ႇဝႃႈပိူင်ပဵၼ်ယႂ်ႇယႂ်ႇ မၼ်းပဵၼ်မိူၼ်ၼင်ႇၼႂ်းပပ်ႉမၼ်းၼႆၵေႃႈ ၸိုဝ်ႈသဵင်လိုဝ်းလင်ဝႆႉၼႃႇၼေႃႈ မိူဝ်ႈလဵဝ်ၶႅၼ်းလိုဝ်းၼႃႇၶႃႈ။ ဢၼ်ၼႆႉၵေႃႈပဵၼ်သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ် ပိူၼ်ႈၽႄႈၼႄဝႆႉႁႂ်ႈၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။